တႃႇၸၢတ်ႈပၢၼ်တူဝ်ၸဝ်ႈၵဝ်ႇ တေၶိုၼ်ႈယႂ်ႇၼၼ်ႉ ႁဝ်းလူဝ်ႇတမ်းဝၢင်းဝႆႉ ၶေႃႈယိူင်းဢၢၼ်း ၽႅၼ်ၵၢၼ်ႁဝ်းဝႆႉယူႇ။ ပႆႇလႆႈႁဵတ်းသင် ပႆႇလႆႈၵႂႃႇတၢင်းလႂ် သင်ႁဝ်းမီးၽႅၼ်ၵၢၼ်လႄႈ ၼမ်ႉၸႂ်ၶႂ်ႈႁဵတ်း ၶႂ်ႈသၢင်ႈၵူၺ်းၵေႃႈ မၼ်းပဵၼ်ၵၢၼ်ဢွင်ႇမႅင်ႇၶိုၼ်ႈယႂ်ႇ ၼိုင်ႈဢၼ်ဝႆႉယူႇ။ ၵူၼ်းႁဝ်းၼႆႉ မၼ်းတေမီးဝႆႉယူႇသီႇပၢၼ်။ ပၢၼ်မိူဝ်ႈဢႃႇယု 1 ၶူပ်ႇ တေႃႇထိုင် 25 ၶူပ်ႇၼႆႉ ပဵၼ်ၶၢဝ်းယၢမ်းႁဵၼ်းႁူႉ ၶၢဝ်းယၢမ်းႁွမ်တၢင်းႁူႉ တၢင်းမေႃသႂ်ႇဢွၵ်းဢေႃလႄႈ ၶိုၼ်ႈႁူင်းႁဵၼ်း။ ပၢၼ်မိူဝ်ႈဢႃႇယု 25 ၶူပ်ႇ တေႃႇထိုင် 40 ၶူပ်ႇၼႆႉသမ်ႉ ၽွင်းလူဝ်ႇမေႃဢွၼ်ႁူဝ်ၵူၼ်းတင်းၼမ် ႁဵတ်းၵၢၼ် ႁႃငိုၼ်းတွင်းလႄႈ ၼႃႈႁိူၼ်းတွၼ်ႈတႃႇ တူဝ်ၸဝ်ႈၵဝ်ႇၽႂ်မၼ်းယူႇ။ ပၢၼ်မိူဝ်ႈဢႃႇယု 40 ၶူပ်ႇ တေႃႇထိုင် 60 ၶူပ်ႇ လူဝ်ႇဢွၼ်ႁူဝ် လူဝ်ႇပဵၼ်တီႈတိူင်ႇပၢင်ႇ သင်ႇသွၼ်လုၵ်ႈလၢင်း လၢၼ်ႁဝ်း လွင်ႈလီ လွင်ႈၸႃႉၵႂႃႇယူႇ။ ပၢၼ်မိူဝ်ႈ 60 ၶူပ်ႇ တေႃႇထိုင် 80 ၶူပ်ႇသမ်ႉ လူဝ်ႇလႆႈလိုဝ်ႈသေ ႁႃႁဵတ်းတၢင်းလီယူႇ ၵတ်းၵတ်းယဵၼ်ယဵၼ်။ ၼႂ်းသီႇပၢၼ်ၼႆႉ ၵူၼ်းၼုမ်ႇႁဝ်း ၵမ်ႈပႃႈၼမ် မႃးလူႉၵွႆပႅတ်ႈ တီႈၼႂ်းမိူဝ်ႈပၢၼ် 1 ၶူပ်ႇ တေႃႇထိုင် 25 ၶူပ်ႇ လၢႆလၢႆ ၵွပ်ႈၽွင်းမိူဝ်ႈပၢၼ်ၼၼ်ႉ ပဵၼ်ၽွင်းပၢၼ်သၢဝ်ပၢၼ်မၢဝ်ႇ ၽွင်းတေၶိုၼ်ႈယႂ်ႇ။ မိူဝ်ႈၽွင်းႁဝ်းလူဝ်ႇၶိုၼ်ႈႁူင်းႁဵၼ်းၼၼ်ႉ ပုၼ်ႈၽွၼ်းႁဝ်းမီး လူဝ်ႇႁဵတ်းႁူႉမဵဝ်းလဵဝ်ၵူၺ်း။ ၶၢဝ်းယၢမ်းၼႆႉ မၼ်းဢမ်ႇပႂ်ႉၵူၼ်း။ ၶၢဝ်းယၢမ်းၼႆႉ မၼ်းလွင်ႈယႂ်ႇတွၼ်ႈတႃႇၵူၼ်းႁဝ်းၵူႈၵေႃႉ။ 1 ပီမီး 365 ဝၼ်း။ ၼႂ်း 365 ဝၼ်းၼၼ်ႉ ၽႂ်ၽႂ်ၵေႃႈ မီးတိုဝ်ႉတၢင်းသုၼ်ႇလႆႈမိူၼ်ၵၼ်ၵူႈၵေႃႉယူႇ။ လႆႈဝႃႈ ငဝ်းလၢႆးတိုဝ်ႉတၢင်းဢၼ်ပၼ်မႃးၼၼ်ႉ ႁဝ်းဢမ်ႇမေႃဢဝ်မေႃႁဵတ်းၸွမ်းလႄႈ ၶၢဝ်းယၢမ်းတိုဝ်ႉတၢင်းပူၼ်ႉၵႂႃႇပႅတ်ႈႁဝ်းလၢႆလၢႆ။ တေႁဵတ်းသင်ၵေႃႈ ၶႂ်ႈယဝ်ႉ ယႃႇပေဢဝ်ၸႂ်ႁဝ်းဝႃႈ၊ ယႃႇပေၸွမ်းၸႂ်တူဝ်ၸဝ်ႈၵဝ်ႇႁႅင်းၼႃႇ၊ ယႃႇပေႁဵတ်းၸွမ်းၼင်ႇၸႂ်ႁဝ်းၶႂ်ႈပဵၼ်၊ ယႃႇဢဝ်ၸႂ်ႁဝ်းတႅပ်းတတ်း၊ ႁႂ်ႈမေႃဢဝ်ပၢႆးဝူၼ်ႉဢွၵ်းဢေႃႁဝ်းသေ ႁဵတ်းသၢင်ႈတႅပ်းတတ်းဝႃႈ။ ၸႂ်ၵူၼ်းႁဝ်းဢၼ်ဝႃႈၼၼ်ႉ မၼ်းၵေႃႈတိုၼ်းမီးလွင်ႈႁဵတ်းၽိတ်း တႅပ်းတတ်းၽိတ်း ထုၵ်ႇထုၵ်ႇမႅၼ်ႈမႅၼ်ႈၼႆႉ ၵၢၼ်ၽိတ်းမႃးတင်းၼမ်ၸိူဝ်းၼၼ်ႉ ႁႂ်ႈၶိုၼ်းမေႃဢဝ်မႃးပဵၼ်တွၼ်ႈသွၼ်တူဝ်ၸဝ်ႈၵဝ်ႇႁဝ်းၶိုၼ်း။ ယႃႇပေဢဝ်ၸႂ်ႁဝ်းဝႃႈလွင်ႈလဵဝ်။ ၵူၼ်းၼုမ်ႇႁဝ်းၵမ်ႈပႃႈၼမ် ဢမ်ႇဝူၼ်ႉသင်ဢဝ်ၸႂ်သေ ႁဵတ်းၵႃႈပွင်ႇၵႃႈပဵၼ် လိုၼ်းသုတ်းမႃးၵေႃႈ လႆႈတၢင်းလွင်ႈၼႅင်ၸႂ် လႆႈလူႉသုမ်းၸၢတ်ႈပၢၼ်လႄႈ တိုဝ်ႉတၢင်းလွင်ႈတႃႇတေၶိုၼ်ႈယႂ်ႇႁဝ်း မိူဝ်းၼႃႈၼၼ်ႉ ၵႂႃႇပႅတ်ႈလၢႆလၢႆယူႇယဝ်ႉ။ သင်ၸွမ်းၸႂ်ႁဝ်း ဝူၼ်ႉတီႈၼႃႇၼႆ ႁဝ်းတေသုမ်းတိုဝ်ႉတၢင်းႁဝ်းၼမ်တႄႉတႄႉ။ ယႃႇပေဢဝ်ၸႂ်ဢၼ်တေႁဵတ်းႁႂ်ႈႁဝ်းတူၵ်းတႅမ်ႇၼၼ်ႉ မႃးပဵၼ်ယႂ်ႇ။ ႁဝ်းလူဝ်ႇလႆႈၶတ်းၸႂ်ပႅတ်ႈ လွင်ႈဢၼ်တေမႃးတုမ်ႉတိူဝ်ႉတၢင်းၶိုၼ်ႈယႂ်ႇႁဝ်း ၵွပ်ႈႁဝ်းၸွမ်းၸႂ်ႁဝ်းႁႅင်းၼႃႇလႄႈ ၸင်ႇဢဝ်ႁဝ်းတုၵ်ႉၶတေႃႇၸူဝ်ႈ ဢဝ်ပဵၼ်ၵူၼ်းဢမ်ႇလႆႈလွင်ႈတေႃႇၸူဝ်ႈ ပဵၼ်ၵူၼ်းၶီႈလႅၼ် ထိုင်တီႈပိူၼ်ႈပေႃးဢမ်ႇၶႂ်ႈယုမ်ႇႁဝ်း လၢတ်ႈသင်ၸိူဝ်းၼႆႉၵေႃႈပဵၼ်။ ယွၼ်ႉၼၼ်သေ ဝၼ်းမိူဝ်ႈၼႆႉ ႁဝ်းတူၵ်းတႅမ်ႇ တူၵ်းၵိၼ်းၼႆႉ ဢမ်ႇၸႂ်ႈယွၼ်ႉဝႃႈ ၽဝၸၢတ်ႈပၢၼ်ၵၢမ်ႇသင် ပဵၼ်ယွၼ်ႉပိူဝ်ႈႁဝ်းၸွမ်းၸႂ်တူဝ်ၵဝ်ႇႁႅင်းပူၼ်ႉတီႈၵူၺ်းၼႆ ႁႂ်ႈပွင်ႇၸႂ်ၵႂႃႇႁင်းၽႂ်မၼ်းသေၵမ်း။